မႂ်ႇသုင် ပီႈၼွင်ႉၽူႈပၼ်ႁႅင်း တႆးလွတ်ႈလႅဝ်းၶဝ် တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ပၢင်ၵုမ် PPST ၸတ်းႁဵတ်းၵႂႃႇလူၺ်ႈလၢႆးဢွၼ်ႊလၢႆႊ။ မိူဝ်ႈဝၼ်းထီႉ 26 လိူၼ်ဢေႇပရႄႇ ပီ 2021 ဝၼ်းလိူၼ် 5 မူၼ်း ပီတႆး 2115 ၼီႈ ယၢမ်းၵၢင်ၼႂ်ၼႆႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်း လိၵ်ႈႁူမ်ႈမၢႆ ၵိုတ်းယိုတ်းၸိုင်ႈမိူင်းပတ်းပိုၼ်ႉ NCA-S EAO လႆႈၸတ်းႁဵတ်းပၢင်ၵုမ် ၸုမ်းဢွၼ်ႁူဝ်ၼႃႈၵၢၼ်ငမ်းယဵၼ် PPST လူၺ်ႈလၢႆးဢွၼ်ႊလၢႆႊ ဝီႇတီႇဢူဝ်ႇၶွၼ်ႇၾရႅၼ်ႉ ဝႃႈၼႆ။ ပၢင်ၵုမ်ၸုမ်းဢွၼ်ႁူဝ်ၼႃႈၵၢၼ်ငမ်းယဵၼ် PPST ၼႆႉ လႆႈတႄႇၸတ်းႁဵတ်း မိူဝ်ႈဝၼ်းထီႉ 26 လိူၼ်ဢေႇပရႄႇ ပီ 2021 တေၸတ်းႁဵတ်းၵႂႃႇ တေႃႇပေႃးထိုင် ဝၼ်းထီႉ 27 လိူၼ်ဢေႇပရႄႇ ပီ 2021 ၶၢဝ်းတၢင်း 2 ဝၼ်း။ ၼႂ်းပၢင်ၵုမ်ၼၼ်ႉ မီးၽူႈၶဝ်ႈၸုမ်း PPST ၶဝ်ႈႁူမ်ႈဢုပ်ႇဢူဝ်းလႄႈ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင် ယွတ်ႈသိုၵ်း ပဵၼ်ပႃးႁူဝ်ၼႃႈ ၸုမ်းဢွၼ်ႁူဝ်ၼႃႈၵၢၼ်ငမ်းယဵၼ် PPST ၸူဝ်ႈၶၢဝ်း မွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်ၵုမ်ၵႂႃႇ ဝႃႈၼႆ။ ၸွမ်သိုၵ်းလူင် ယွတ်ႈသိုၵ်း မွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်ၵုမ်ၵႂႃႇဝႃႈ မိူဝ်ႈဝၼ်းထီႉ 16 လိူၼ်ဢေႇပရႄႇ ပီ 2021 ၼၼ်ႉ ၸုမ်းတူင်ႉၼိုင်ၵၢၼ်မိူင်း ၵူႈၸုမ်းၸုမ်း ႁူမ်ႈၵၼ်ၶွတ်ႇၽွတ်ႈ လူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ NUG ပဵၼ်တၢင်းၵၢၼ်လႆႈၼႆႉ မၼ်းပဵၼ်ၶၵ်ႉၵၢၼ်သဵၼ်ႈတၢင်း ယၢင်ႈပႆယၢင်ႈၼိုင်ႈ ဢၼ်လမ်ႇလွင်ႈ တႃႇတိုၵ်းမူၺ်ႉ လွၵ်းပိူင် ၸဝ်ႈဢႃႇၼႃႇသိုၵ်း ႁႂ်ႈမူတ်းႁၢႆ ဢိၵ်ႇတင်း တႃႇၵေႃႇတင်ႈမိူင်းႁူမ်ႈတုမ် ၾႅတ်ႇတရႄႇ တီႇမူဝ်ႇၶရေႇသီႇလႄႈ လွင်ႈၶွတ်ႇၽွတ်ႈ လူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ NUG ၼႆႉ ယူႇတီႈ PPST ႁူမ်ၸူမ်းၸွမ်းယူႇ ဝႃႈၼႆ။ မိူဝ်ႈဝၼ်းထီႉ 24 လိူၼ်ဢေႇပရႄႇ ပီ 2021 ပၢင်ၵုမ်ၶိုၵ်ႉၶၵ်ႉ ၽူႈၼမ်းသုင်သုတ်း ဢႃႇသီႇယၢၼ်ႇ ၸတ်းႁဵတ်းၵႂႃႇတီႈဝဵင်းလူင်ၸႃႇၵႃႇတႃႇ မိူင်းဢိၼ်ႇတူဝ်ႇၼီးသျႃးသေ ႁူမ်ႈၵၼ်လႆႈၶေႃႈတႅပ်းတတ်းပၢင်ၵုမ် ႁႃႈၶေႃႈၼၼ်ႉၵေႃႈ ယူႇတီႈ PPST ႁၼ်လီၸွမ်းယူႇ။ တုၵ်းယွၼ်းႁႂ်ႈ ဢႃႇသီႇယၢၼ်ႇ တမ်းဝၢင်းၶၵ်ႉၵၢၼ်ငၢၼ်း ႁႂ်ႈတႅတ်ႈတေႃးသေ ၽေႃႇၼမ်ႉၼေႇတူဝ်ႇၵႂႃႇဝႆးဝႆး ဝႃႈၼႆ။ တႃႇၽေႃႇၼမ်ႉၼေႇတူဝ်ႇ ၶေႃႈတႅပ်းတတ်းပၢင်ၵုမ် ဢႃႇသီႇယၢၼ်ႇ ႁႃႈၶေႃႈ လွင်ႈဢၼ်ဝႃႈ ႁႂ်ႈၵိုတ်းယိုတ်းလွင်ႈၵေႃႇၵၢၼ်ႁၢႆႉတင်းမူတ်းသေ ၽူႈၵဵဝ်ႇၶွင်ႈတင်းသဵင်ႈ ႁႂ်ႈၵုမ်းထိင်းႁဵတ်းသၢင်ႈၵႂႃႇႁင်းၽႂ်မၼ်း၊ ၽူႈၵဵဝ်ႇၶွင်ႈတင်းသဵင်ႈ ႁႂ်ႈဢုပ်ႇဢူဝ်းၵႄႈလိတ်ႈပၼ်ႁႃၵၼ် လူၺ်ႈလၢႆးၵတ်းယဵၼ် ၼင်ႇႁိုဝ်ပေႃးတေလႆႈၶေႃႈတွပ်ႇ ဢၼ်မီးၽွၼ်းလီတႃႇၵူၼ်းမိူင်း၊ ႁႂ်ႈၽူႈတႅၼ်းတၢင်ဢႃႇသီႇယၢၼ်ႇၵေႃႉၼိုင်ႈ ၶဝ်ႈၵဵဝ်ပၼ်ၼႂ်းၵႄႈၵၢင်ၶၵ်ႉၵၢၼ်ငမ်းယဵၼ်မိူင်းႁူမ်ႈတုမ် ၼင်ႇႁိုဝ်ပေႃးတေၽေႃႇၼမ်ႉၼေႇတူဝ်ႇလႆႈၵႂႃႇၵမ်းလဵဝ်။ ၸုမ်းၸွႆႈထႅမ်ဢႃႇသီႇယၢၼ်ႇ ႁႂ်ႈလႆႈၶဝ်ႈၸွႆႈထႅမ်ၵူၼ်းမိူင်းႁူမ်ႈတုမ် ၸွမ်းၼင်ႇသုၼ်ႇလႆႈလူလွမ်ၸွႆႈထႅမ်ၵူၼ်းၼင်ႇၵၼ်၊ ႁႂ်ႈလႆႈသူင်ႇၸုမ်းၶိုၵ်ႉတွၼ်းဢႃႇသီႇယၢၼ်ႇ ၵႂႃႇႁူပ်ႉထူပ်းၽူႈၵဵဝ်ႇၶွင်ႈၼႂ်းမိူင်းႁူမ်ႈတုမ်ၼၼ်ႉ ယူႇတီႈႁဝ်းၶႃႈ EAO တေႁူမ်ႈမိုဝ်းၵၼ်တင်းဢႃႇသီႇယၢၼ်ႇသေ ႁဵတ်းသၢင်ႈၵႂႃႇယူႇ ဝႃႈၼႆ။ ၼင်ႇႁိုဝ်ၽူႈဢွၼ်ႁူဝ်ၸိုင်ႈမိူင်းလႄႈၵူၼ်းမိူင်း ၸိူဝ်းဢၼ်ထုၵ်ႇၶွင်ႇသီႇသိုၵ်းမၢၼ်ႈတီႉၺွပ်းဝႆႉတင်းသဵင်ႈ ပေႃးတေၶိုၼ်းလွတ်ႈဢွၵ်ႇမႃးၼၼ်ႉ တုၵ်းယွၼ်းႁႂ်ႈဢႃႇသီႇယၢၼ်ႇ ၶတ်းၸႂ်ႁဵတ်းသၢင်ႈပၼ် ဝႃႈၼႆ။ ပႅၵ်ႉသမ်ႉဝႃႈ ၶွင်ႇသီႇသိုၵ်းမၢၼ်ႈ ၸႂ်ႉလၢႆးႁူၵ်ႉႁၢႆႉ တီႉၺွပ်း ပိုတ်းယိုဝ်း ၶႃႈႁႅမ်တၢႆ ၵူၼ်းၼႄၵၢင်ၸႂ်ယူႇသေတႃႉ ၵူၼ်းမိူင်းၵူႈၸၼ်ႉထၢၼ်ႈ တူဝ်ႈတင်းမိူင်းႁူမ်ႈတုမ် ဢမ်ႇၵူဝ်ဢမ်ႇႁႄသင်သေ သိုပ်ႇၼႄၵၢင်ၸႂ် သၢၼ်ၶတ်းတပ်ႉသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈယူႇ ၵူႈလၢႆးတၢင်းၼႆႉ ၶၢဝ်းတၢင်းမီးၸမ်ထိုင် 3 လိူၼ်ယဝ်ႉသေ ယူႇတီႈ PPST ယွင်ႈယေႃးဢဝ်ၵုင်ႇမုၼ်တႄႉတႄႉလႄႈ တေသိုပ်ႇၵမ်ႉထႅမ်ပၼ်ႁႅင်းၵႂႃႇ ဝႃႈၼႆ။ ၼႂ်းပၢင်ၼႄၵၢင်ၸႂ် သၢၼ်ၶတ်းတပ်ႉသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈၼၼ်ႉ ယွၼ်ႉၶွင်ႇသီႇသိုၵ်းမၢၼ်ႈ ၸႂ်ႉလၢႆးႁူၵ်ႉႁၢႆႉသေ ဢဝ်ၵွင်ႈၵူႈသႅၼ်း ပိုတ်းယိုဝ်းသႂ်ႇလႄႈ ၵူၼ်းမိူင်းဢၼ်ဢမ်ႇမီးတၢင်းၽိတ်းသင် လႆႈလူႉသဵင်ႈတၢႆၵႂႃႇ 700 ပၢႆၼၼ်ႉ ယူႇတီႈၶွင်ႇသီႇသိုၵ်းမၢၼ်ႈ တေလႆႈဢဝ်ပုၼ်ႈၽွၼ်းၼႆယဝ်ႉ။ ပၢင်ၵုမ်ၸုမ်းဢွၼ်ႁူဝ်ၼႃႈၵၢၼ်ငမ်းယဵၼ် PPST ၼႂ်းၶၢဝ်းတၢင်း 2 ဝၼ်းၼႆႉ တေဢုပ်ႇဢူဝ်းၵၼ်ၵႂႃႇ တႃႇတေၵႄႈလိတ်ႈ လွင်ႈယၢပ်ႇၽိုတ်ႇတၢင်းၵၢၼ်မိူင်း ဢၼ်ပဵၼ်ယူႇယၢမ်းလဵဝ်လႄႈ ၶၵ်ႉၵၢၼ်ငၢၼ်း ဢၼ်တေၵႂႃႇတၢင်းၼႃႈၼႆယဝ်ႉ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်း လိၵ်ႈႁူမ်ႈမၢႆၵိုတ်းတိုၵ်း ၸိုင်ႈမိူင်းပတ်းပိုၼ်ႉ NCA-S EAO ၼႆႉ မီး 10 ၸုမ်း ပဵၼ်ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS၊ ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU၊ မုၵ်ႉၸုမ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLO၊ တပ်ႉသိုၵ်းယၢင်း ပွင်ၽွၼ်းပၢင်တီႇမူဝ်ႇၶရေႇသီႇ DKBA၊ တႅဝ်းႁူမ်ႈၸိူဝ်ႉၸၢတ်ႈၶျၢင်း CNF၊ ပႃႇတီႇပူတ်းပွႆႇမိူင်းရၶႅင်ႇ ALP၊ ၶွင်ႇသီႇငမ်းယဵၼ်ယၢင်း KNU KNLA PC၊ တႅဝ်းႁူမ်ႈတီႇမူဝ်ႇၶရႅတ်ႉတိၵ်ႉ လုၵ်ႈႁဵၼ်းမိူင်းမၢၼ်ႈပတ်းပိုၼ်ႉ APSDF၊ ပႃႇတီႇမိူင်းမွၼ်းမႂ်ႇ NMSP လႄႈ ႁူမ်ႈတုမ်တီႇမူဝ်ႇၶရႅတ်ႉတိၵ်ႉလႃးႁူႇ LDU ၼႆယဝ်ႉ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်း တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။